မေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ဢေႃး တီႈၶႃႈၼေႃႈ တီႈၶႃႈ ၶႃႈႁဝ်း ၵႃႇရဝ ဝႆႈသႃ ပူႇၸေႃႇၵၼ်ႇတေႃး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဝႆႈသႃ ပူႇၸေႃႇၵၼ်ႇတေႃး ၵုင်ႇသြႃႇသမႃး ၸဝ်ႈၵျေးၸူး ၵုင်ႇပေႃႈၵုင်ႇမႄႈ ၸဝ်ႈၵျေးၸူး ၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး သြႃႇသမႃး ၸဝ်ႈၵျေးၸူး ၵူႈၸဝ်ႈၵူႈပႃးၶႃႈ။ မိူဝ်ႈၼႆႉၵေႃႈ ပဵၼ်မိူဝ်ႈလီဝၼ်းၵႃႉ မိူဝ်ႈသႃႇဝၼ်းလီ ဝၼ်းလီဝၼ်းမျၢတ်ႈ ၶႃႈၵေႃႈ ယွၼ်းဝႆႈၵႃႇရဝ သြႃႇသမႃး သြႃႇပၼ်ႇတိတ ၽူႈမီးပိင်ႇၺႃႇ ၽူႈမီးတၢင်းႁူႉ ၶႅမ်ႉလႅပ်ႈၶဝ် ၽူႈမီးတၢင်းပၢႆးဝူၼ်ႉၶပ်ႉၶႅမ်ႉ ပၢႆးဝူၼ်ႉၶပ်ႉၶႅမ်ႉ တၢင်းႁူႉၶပ်ႉၶႅမ်ႉ ဢၼ်ၸိုဝ်ႈဝႃႈ သုၼ်းဝူး။ သုၼ်းဝူးၼႆႉ ပဵၼ်ၵူၼ်းၸၢႆးၶႃႈၼႃႇ။ သုၼ်းဝူးၼႆႉ ပဵၼ်ၵူၼ်းၸၢႆး ပဵၼ်ၶူးၶႃႈ ပဵၼ်ၶူး ပဵၼ်ဢႃႇၸရိယ ပဵၼ်သြႃႇ မေႃသွၼ် မေႃသွၼ်ဢွၼ်လီ။ ၵႂၢမ်းသွၼ်ၶဝ်ၸဝ်ႈၼႆႉ မီးၵႃႈၶၼ်ၼႃႇ ပူၼ်ႉၵႂႃႇ 2000 ပီ တိုၵ်ႉၸႂ်ႉလႆႈယူႇ တေႃႇထိုင်ဝၼ်းမိူဝ်ႈၼႆႉ။ ၼႂ်းလွင်ႈတိုၵ်းၵၼ်ၽၼ်းၵၼ် ဢဝ်ဝၢၼ်ႈဢဝ်မိူင်းၵေႃႈ လႆႈဝႃႈၸႂ်ႉ ၵျၢမ်းပပ်ႉၼႆႉၶႃႈ ၵျၢမ်းပပ်ႉ ၵျၢမ်းသုၼ်းဝူးၼႆႉၶႃႈ ၵျၢမ်းၵၢၼ်ႇၽိုၼ်ၼႆႉၼႆႉ လႆႈဝႃႈၵတ်ႉယမ်တႄႉတႄႉၶႃႈ။ ၶႃႈတေလၢတ်ႈၼႄ တူဝ်ပိူင်တႅၵ်ႈမၼ်း ဢုပမႃႇ တူဝ်ယၢင်ႇမၼ်း သၢမ်ဢၼ်။ ဢၼ်ဝႃႈပပ်ႉၶူးသုၼ်းဝူးၼႆႉ ပိူၼ်ႈဢဝ်ၸႂ်ႉႁႂ်ႈလႆႈ လႆႈႁၼ်ဢၵျူဝ်းမၼ်းမႃး ၸႅင်ႈၸႅင်ႈလႅင်းလႅင်း သၢမ်မဵဝ်းၼႆၶႃႈ။ မဵဝ်းထီႉၼိုင်ႈ မိူင်းဝႅတ်ႉၼၢမ်းၶဝ်ၼႆႉ ၶဝ်ၸႂ်ႉလွၵ်းလၢႆးတိုၵ်း ဢဝ်ပပ်ႉၼႆႉႁဵတ်းပိူင်သေလႄႈ တိုၵ်းၸွမ်းလၢႆးၼႆၶႃႈ။ သေလႄႈ တိုၵ်းပေႉၵလႃး ၼႃႈၽိူၵ်ႇ ၼႃႈၶူၼ်ၶဝ် သမ်ႉပေႃးလႆႈၶိုၼ်းမိူင်းဝႅတ်ႉၼၢမ်းၶိုၼ်းၶႃႈဢေႃႈ။ လႆႈမိူင်းၵွၼ်းၶေႃယဝ်ႉၶႃႈ။ သမ်ႉထႅင်ႈ မိူင်းၶႄႇၼႆႉ ၵူႈပွၵ်ႈတိုၵ်းၵၼ်ၶႃႈ တိုၵ်းၵၼ်ပဵၼ်သွင်ၽၢႆႇ။ ၽၢႆႇၼိုင်ႈ ပိူၼ်ႈႁွင်ႉဝႃႈ မဝ်ႇၸီႇတုင်း ဢွၼ်ႁူဝ်၊ ၽၢႆႇၼိုင်ႈသမ်ႉ ၵျၢင်းၵႄႇသႄႉ ဢွၼ်ႁူဝ်။ ၶဝ်သွင်ၵေႃႉၼႆႉ တိုၵ်းၵၼ်ၽၼ်းၵၼ်ၶႃႈ။ ၵေႃႉမဝ်ႇၸီႇတုင်းၼႆႉၵေႃႈ ၸႂ်ႉလၢႆးၼႆႉၶႃႈ ၸႂ်ႉလၢႆး ဢဝ်ၸွမ်းၽိုၼ်ပေႇၽိုၼ်ၵျၢမ်း ဢၼ်ၶူးသုၼ်းဝူးသွၼ်ဝႆႉႁေလႄႈ ၸႂ်ႉတိုဝ်းလၢႆးတိုၵ်းၸိူင်ႉၼႆ လႆႈဢွင်ႇပေႉၶႃႈၵႃႈ လႆႈမိူင်းၶႄႇၶႃႈ။ မိူင်းၶႄႇၼႆႉ လႆႈလွတ်ႈလႅဝ်းၵွၼ်းၶေႃမႃး 50 ပီပၢႆၵူၺ်းၶႃႈ။ ၵမ်းၼႆႉ ၼႂ်းမိူင်းၵလႃးၶႃႈ ၼႂ်းမိူင်းၵလႃးၼႆႉ ၸိုဝ်ႈဝႃႈ ၼပူဝ်ႇလီႇယၼ်ႇၼႆၶႃႈ ၸိုဝ်ႈပဵၼ်ၶုၼ်ႁေႃၶမ်းၶႃႈ တိုၵ်းသိုၵ်းဢဝ်ဝၢၼ်ႈဢဝ်မိူင်း။ ဢၼ်ၼႆႉၵေႃႈ ၸႂ်ႉၵျၢမ်း ၽိုၼ်ပေႇၽိုၼ်ၵျၢမ်းဢၼ်ၼႆႉၶႃႈ ႁႅဝ်လႄႈ တိုၵ်းသိုၵ်း သမ်ႉပေႃးဢုပ်ႉလႆႈဝၢၼ်ႈမိူင်းၶႃႈၼေႃႈ။ ဢၼ်ၼႆႉလႆႈဝႃႈပဵၼ်ပပ်ႉၵျၢမ်းဢၼ်ၶႅမ်ႉတႄႉတႄႉၶႃႈ။ ၸိုဝ်ႈဝႃႈ ၶူးသုၼ်းဝူးတႅမ်ႈဝႆႉပပ်ႉၵျၢမ်းၼႃႇ။ ၵႃႇထႃႇဢၼ်ၼႆႉမီး 13 ၶေႃႈၵူၺ်းၶႃႈၼႃႇ ၵႃႇထႃႇ 13 ၶေႃႈ လွၵ်းလၢႆးၵေႃႈမီး 13 လွၵ်းလၢႆး ၵူၺ်းၵႃႈ လႅၵ်ႈလၢႆႈၶၢႆႉၸွမ်းငဝ်းလၢႆး ၸႂ်ႉတိုဝ်းလႆႈ ၼႂ်းလွင်ႈၵၢၼ်တိုၵ်းသိုၵ်းသေဢမ်ႇၵႃး ၸႂ်ႉလွင်ႈ ၵပ်းသိုပ်ႇ ၼႂ်းၵႄႈၵၢင် မုၵ်ႉၸုမ်းၼိုင်ႈလႄႈ မုၵ်ႉၸုမ်းၼိုင်ႈ၊ ဝၢၼ်ႈမိူင်းလႄႈ ဝၢၼ်ႈမိူင်းၼိုင်ႈ၊ ၵၢၼ်မၢၵ်ႈမီး ၵေႃႉၼိုင်ႈလႄႈ ၵေႃႉၼိုင်ႈ၊ လွင်ႈၶေႉၶဵင်ႇၵၼ် လွင်ႈၵၢၼ်မၢၵ်ႈမီး ႁဵတ်းဢွၵ်ႇမႃး ဢဝ်ၸႂ်ႉၼႂ်းၵၢၼ်မၢၵ်ႈမီး ၶေႉၶဵင်ႇၵၼ် ၼႆႉၵေႃႈ ပိူၼ်ႈႁွင်ႉဝႃႈ ပွႆးတိုၵ်းမိူၼ်ၵၼ်။ ၵူၺ်းၵႃႈ ပွႆးတိုၵ်းၵၢၼ်မၢၵ်ႈမီးၼႆႉ ပိူၼ်ႈႁွင်ႉဝႃႈ ပွႆးတိုၵ်းယဵၼ် ၼႆၶႃႈ။ လွင်ႈဢၼ်ႁဝ်းၶႃႈမႃးဢုပ်ႇမႃးလၢတ်ႈ ဢၼ်ႁႂ်ႈဢဝ်ၸႂ်ႉပဵၼ်ၽွၼ်းလီ လွင်ႈၼႂ်း လွင်ႈပၢႆးမၢၵ်ႈမီးၶႃႈၼေႃႈ ပၢႆးမၢၵ်ႈမီး လွင်ႈၵႃႉလွင်ႈၶၢႆ လွင်ႈႁဵတ်းလွင်ႈသၢင်ႈ ၵၢၼ်မၢၵ်ႈမီး မၼ်းတေလႆႈမႃးၸႂ်ႉၼႂ်းၽၢႆႇမၢၵ်ႈမီး လွင်ႈၽဝႁဝ်းတေၶိုၼ်ႈယႂ်ႇမႂ်ႇသုင်ႁႃႉ၊ ၼႃႈႁိူၼ်းႁဝ်းတေၶိုၼ်ႈယႂ်ႇမႂ်ႇသုင်ႁႃႉ၊ လွင်ႈၼႃႈၵၢၼ်မၢၵ်ႈမီးႁဝ်းၶႃႈ တေၶႅမ်ႉတွၼ်းလိူဝ်ၵဝ်ႇႁႃႉၼႆ ဢဝ်မႃးလႅၵ်ႈလၢႆႈပဵၼ်ပၢႆးမၢၵ်ႈမီးၵေႃႈလႆႈၶႃႈၼေႃႈ။ လႆႈၶႃႈ။ ၸွမ်းၼင်ႇၵမ်ႈၽႂ်မေႃၸႂ်ႉတိုဝ်းၶႃႈၼၼ်ႉၼႃႇ၊ ၵမ်ႈၽႂ်မေႃၸႂ်ႉတိုဝ်း ပေႃးဝႃႈ မၼ်းမီးတီႈၽႅတ်ႈထိုင်ၺၢၼ်ႇၽႂ်မၼ်း ဢဝ်ၺၢၼ်ႇၸႂ်ႉတိုဝ်းႁင်းၽႂ်ႁင်းမၼ်းၶႃႈ။ ဝႆႉၽိပ်ႉၽႂ် ဝႆႉၽိပ်ႉမၼ်း၊ ၽႅတ်ႈထိုင်ၺၢၼ်ႇၽႂ် ၽႅတ်ႈထိုင်ၺၢၼ်ႇမၼ်း၊ ၺၢၼ်ႇဝိၵ်ႉၸႃႇၽႂ် ၺၢၼ်ႇဝိၵ်ႉၸႃႇမၼ်းၶႃႈ။ ဢဝ်ၸႂ်ႉတိုဝ်းမႃးပဵၼ်လွင်ႈမၢၵ်ႈမီး ႁႃငိုၼ်းႁႃၶမ်းၼႆၵေႃႈ ၶႅမ်ႉတႄႉတႄႉၶႃႈၼေႃႈ။ လွၵ်းလၢႆးၼႆႉ ႁဝ်းလူဝ်ႇမေႃလိင်ႉ မေႃလႄႇ မေႃပိၼ်ႇလႅၵ်ႈလၢႆႈ ႁဵတ်းလဵၼ်ႈၸွမ်းလွၵ်းမၼ်း ႁႂ်ႈမႃးပဵၼ်လွင်ႈမၢၵ်ႈမီးၼႆၵေႃႈ ၶႅမ်ႉဢေႃႈၶႃႈ။ ၸၢမ်းထွမ်ႇတူၺ်းၶႃႈၼေႃႈ။ ၶႃႈတေယွၼ်းဢၢၼ်ႇ တွၼ်ႈထီႉ 1 ၶႃႈ။ ၶႃႈတေယွၼ်းဢၶႂၢင်ႉ ၵူႈၸဝ်ႈၵူႈၸဝ်ႈ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃးၶႃႈ။ မႂ်ႇသုင်ၶႃႈ။ ၶႃႈတေယွၼ်းဢၢၼ်ႇပပ်ႉ တင်ႈတႄႇၼႆႉၵႂႃႇၼႆႉ တေဢၢၼ်ႇတွၼ်ႈထီႉ 1 ၶႃႈ မိူဝ်ႈၼႆႉၶႃႈၼေႃႈ။ ပိုတ်ႇႁူဝ်ၽိုၼ်လိၵ်ႈ။ ၶေႃႈၵႂၢမ်းၼမ်း ဢၼ်ၸႂ်ႉတိုဝ်းၼႂ်းပပ်ႉဢၼ်ၼႆႉ ၸႂ်ႉၵႂၢမ်းတႆးလူင်။ ၶေႃႈၵႂၢမ်းဢၼ်ပွင်ႇၸႂ်ငၢႆႈ ဢၼ်ၵူၼ်းၵမ်ႈၼမ် ၸႂ်ႉတိုဝ်းပဵၼ်ၵႂၢမ်းၵၢင် ၶဝ်ႈဢွၵ်ႇၵၼ်လႆႈၵူႈၸၢဝ်းၶိူဝ်း ပဵၼ်ၶေႃႈၵႂၢမ်းတႆးလူင် ၸႂ်ႉတိုဝ်းၶႃႈ။ ပီႈၼွင်ႉတႆး ၼႂ်းၵမ်ႇၽႃႇ မီးၵႂႃႇၵူႈတီႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈဢဝ်ၶေႃႈၵႂၢမ်းတႆးလူင် ၸႂ်ႉပဵၼ်ၵႂၢမ်းၵၢင်ႁေ ၵပ်းသိုပ်ႇၵၼ် ပွင်ႇၸႂ်လႆႈ ၵူႈၽၢႆႇၵူႈၸုမ်း ၵူႈၸၢဝ်းၶိူဝ်း ၵူႈၸၢဝ်းၶိူဝ်း ၵူႈၵူၼ်းၶႃႈၼေႃႈ။ ဢၼ်ဢၢၼ်ႇပပ်ႉၼႆႉတႄႉ ၵွပ်ႈပိူဝ်ႈၶႂ်ႈႁႂ်ႈပီႈၼွင်ႉ ပေႃႈမႄႈပီႈၼွင်ႉႁဝ်းၶဝ် လႆႈႁူႉၸွမ်းဝႃႈ လိၵ်ႈလၢႆးၵေႃႈမိူၼ်တၢင်းၵိၼ် တၢင်းၵိၼ်ၵေႃႈမိူၼ်လိၵ်ႈလၢႆးၼၼ်ႉၶႃႈ။ ပေႃးႁဝ်းၵႂႃႇၵိၼ်တၢင်းၵိၼ်ၼႆၵေႃႈ ၶဝ်ႈလၢၼ်ႉတၢင်းၵိၼ်တၢင်းယမ်ႉၵႂႃႇ ပိူၼ်ႈဝႃႈလၢၼ်ႉဢႃႁၢၼ်လူင်ၼၼ်ႉ ႁဝ်းၵႂႃႇသင်ႇၵိၼ်ဢရသႃႇမဵဝ်းလႂ်ၵေႃႈ ႁဝ်းၵျိူၵ်ႈၸိူင်ႉႁိုဝ်ၵေႃႈ ၵိၼ်ၸိူင်ႉၼၼ် သင်ႇၵိၼ်ၸိူင်ႉၼၼ်လႆႈယူႇၶႃႈ။ ပဵၼ်ဢႃႁၢၼ်လဵင်ႉတွင်ႉလဵင်ႉၼဵင်ၶႃႈ။ ၵူၺ်းၵႃႈ ဢႃႁၢၼ်ဢွၵ်းဢေႃပိင်ႇၺႃႇသမ်ႉ ပဵၼ်လိၵ်ႈလၢႆးပၢႆးပိုၼ်ႉႁူႉ။ တွၼ်ႈတႃႇဢဝ်လိၵ်ႈလၢႆးပၢႆးပိုၼ်ႉႁူႉသမ်ႉ မီးၵူႈပၢႆးပၢႆး ၵမ်ႈၽႂ်ၵျိူၵ်ႈ ၽႂ်လႂ်လူဝ်ႇၸႂ်ႉတိုဝ်း ၽႂ်လႂ်ၵျိူၵ်ႈၸိူင်ႉႁိုဝ်ၼႆၵေႃႈ ထွမ်ႇယဝ်ႉဢၢၼ်ႇ လဵပ်ႈႁဵၼ်း ယိပ်းၸႂ်ႉတိုဝ်းတူၺ်းၸွမ်း ႁဵတ်းၵႂႃႇ ထတ်းသၢင်ထတ်းသၢင်ၵႂႃႇ ဢၼ်လႂ်ပၼ်ၽွၼ်းလီႁဝ်းၼႆၵေႃႈ ၸႂ်ႉတိုဝ်းၵႂႃႇ။ သင်ဝႃႈဢမ်ႇပၼ်ၽွၼ်းလီၼႆၵေႃႈ လႅၵ်ႈလၢႆႈၶၢႆႉၵႂႃႇ ဢၼ်လိူၵ်ႈဢဝ်တီႈဢၼ်ႁဝ်းၵျိူၵ်ႈၼၼ်ႉလႆႈယူႇၶႃႈ။ ဢၼ်ၼႆႉၵေႃႈ ႁူဝ်ႁႅၵ်ႈ ၶႂ်ႈလၢတ်ႈဝႃႈ ၸႂ်ႉတိုဝ်းၵႂၢမ်းတႆးလူင် ပဵၼ်ၵႂၢမ်းၵၢင်ၼႆၶႃႈဢေႃႈ။ သုၼ်းဝူး ဢမ်ႇၼၼ်ၵေႃႈ သုၼ်းၸိုဝ်ႇ ၶဝ်သွင်ၸဝ်ႈ လႆႈဝႃႈပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ၵူၼ်းဢၼ်မီးၼႂ်းဢႃႇယု ၵၢပ်ႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈႁဝ်း။ မိူဝ်ႈပၢၼ်ပုတ်ႉထ ၽြႃးပဵၼ်ၸဝ်ႈၵေႃးတမႁဝ်း မီးၼႂ်းမိူင်းၵူၼ်းၵေႃႈ မႅၼ်ႈမိူဝ်ႈပၢၼ်လဵဝ်ၵၼ် တင်းဢၼ်ၶဝ်ၸဝ်ႈၸိူဝ်းၼႆႉၼင်ႇၵဝ်ႇ။ လႆႈဝႃႈမိူဝ်ႈၵၢပ်ႈပၢၼ်ၼၼ်ႉ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမီးပိင်ႇၺႃႇၵိူတ်ႇမႃး မိူဝ်ႈပၢၼ်ၼၼ်ႉၼႆၵေႃႈဝႃႈလႆႈယူႇၶႃႈ။ ၵွပ်ႈပိူဝ်ႈၵႂၢမ်းသွၼ်ၶဝ်ၸဝ်ႈ 13 ၶေႃႈၼႆႉ ၵူၼ်းၼႂ်းၵမ်ႇၽႃႇ ဢဝ်ၵႂႃႇပိၼ်ႇပဵၼ်ၵႂၢမ်းၽႂ်ၵႂၢမ်းမၼ်း လိၵ်ႈၽႂ်လိၵ်ႈမၼ်းသေ ၸႂ်ႉတိုဝ်း လႅၵ်ႈလၢႆႈၶၢႆႉၶဝ်ႈငဝ်းလၢႆး ပိၼ်ႇပၢႆႇၵႂႃႇပဵၼ်ပၢႆးမၢၵ်ႈမီးၵေႃႈလီ ပၢႆးၵၢၼ်လူင်ၵေႃႈလီ လႆႈဝႃႈ ပဵၼ်ဢၼ်ၸႂ်ႉတိုဝ်းမိူဝ်ႈၼၼ်ႉ တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇတူၵ်းလိုၼ်းၶႃႈ။ ပပ်ႉဢၼ်ၼႆႉ ဢမ်ႇၸႂ်ႈဝႃႈ ယိူင်းပုၼ်ႈတႃႇလွင်ႈတိုၵ်းသိုၵ်းပိူင်လဵဝ်ၵူၺ်း။ သမ်ႉဝႃႈ သင်ႁဝ်းမေႃၸႂ်ႉတိုဝ်း ဢဝ်လႅၵ်ႈလၢႆႈမႃးပဵၼ်ၼႃႈၵၢၼ် ပူၵ်းပွင်ၵူႈလွင်ႈလွင်ႈ ဢမ်ႇဝႃႈၵၢၼ်မိူင်း ၵၢၼ်တၢင်းႁၵ်ႉ ၵၢၼ်ဢၼ်လူဝ်ႇၶေႉၶဵင်ႇၵူႈတီႈၵူႈတၢင်းၼႆႉ လွင်ႈၶေႉၶဵင်ႇၼႂ်းၼႃႈတီႈၵၢၼ်ငၢၼ်းၵူႈလွင်ႈၼၼ်ႉ ဢဝ်ၸႂ်ႉတိုဝ်းသေ ၶႅမ်ႉလႅပ်ႈ မႅၼ်ႈလႆႈယူႇၶႃႈ။ ၼမ်ႉၼၵ်းၼႂ်းလိၵ်ႈၼႆႉၵေႃႈ တီႈယိူင်းဢၢၼ်းႁဝ်းၶႃႈ ယိူင်းဢၢၼ်းႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈဢဝ်ၵႂႃႇၸႂ်ႉတိုဝ်း လႄႈ သင်ဝႃႈၸၢင်ႈၼႆၵေႃႈ ဢဝ်သွၼ်ၼႂ်းႁူင်းႁဵၼ်း ၵူႈတီႈၵူႈတၢင်းၵေႃႈ ယင်းလီတႄႉတႄႉၶႃႈ။ ၵွပ်ႈပိူဝ်ႈဝႃႈ ႁူင်းႁဵၼ်းပိူၼ်ႈ ပေႃးပဵၼ်ၸၼ်ႉၵၢင်ၸၼ်ႉသုင် ပိူၼ်ႈၵေႃႈဢဝ်ႁဵၼ်းဢဝ်သွၼ်ၵၼ်ယူႇၶႃႈ။ ၵပ်းၵၢႆႇလူၺ်ႈၶေႃႈၵႂၢမ်းသွၼ် 13 ၶေႃႈ ယူႇတီႈ ၵူၼ်းႁဝ်းမေႃဢဝ်ၸႂ်ႉတိုဝ်းလႄႈ လႅၵ်ႈလၢႆႈၶေႃႈၵႂၢမ်းသေ သွၼ်ပၼ်ၵၼ်။ မိူဝ်ႈထိုင်ၸႂ်ႉတိုဝ်းၵၢၼ်ထူပ်းမိုဝ်းၵေႃႈ လႅၵ်ႈလၢႆႈၸွမ်း ၵႃႇလတေႇသသေ ၸႂ်ႉတိုဝ်းၵေႃႈ ၶႅမ်ႉတႄႉတႄႉၶႃႈ။ ပပ်ႉတွၼ်ႈထီႉၼိုင်ႈၶႃႈ။ လၢမ်းၶၢတ်ႈ လၢမ်းၶၢတ်ႈၼႃႇၶႃႈ လၢမ်းၶၢတ်ႈ ၶၢတ်ႈလၢမ်း။ ၸဝ်ႈၶူးလူင်သုၼ်းၸိုဝ်ႇ လၢတ်ႈဝႃႈ ၸိူင်းသိုၵ်းၼၼ်ႉ ပဵၼ်လွင်ႈၶိုၵ်ႉၶမ်ႇလမ်ႇလွင်ႈ ပုၼ်ႈတႃႇဝၢၼ်ႈမိူင်း တေလိပ်းတေတၢႆၼႆၵေႃႈ ယူႇတီႈၸိူင်းသိုၵ်းၼႆႉၶႃႈယဝ်ႉ။ တႃႇတေယူႇလွတ်ႈ တႃႇတေယူႇလွတ်ႈလႄႈ ဢမ်ႇၼၼ်ၵေႃႈ တေလူမ်ႉၸူမ်ၼႆၵေႃႈ မီးတီႈလွၵ်းလၢႆးပၢႆးႁဵတ်း ၼႂ်းၸိူင်းသိုၵ်းၼႆႉၶႃႈယဝ်ႉ။ ၸင်ႇဝႃႈ တၵ်းလႆႈသႂ်ႇၸႂ်လဵပ်ႈႁဵၼ်း ၸိူင်းသိုၵ်းလီလီ ႁႂ်ႈႁူႉပွင်ႇၸႅင်ႈလႅင်းၸႂ်တႄႉတႄႉၶႃႈ။ လွင်ႈၸိူင်းသိုၵ်းဢၼ်ဝႃႈၼၼ်ႉ တေလႆႈႁူႉပွင်ႇၸႅင်ႈလႅင်းၸႂ်လီလီသေလႄႈ ဢဝ်ၸႂ်ႉတိုဝ်းပိၼ်ႇပၢႆႇ ၸႂ်ႉတိုဝ်းၶႃႈ။ ၸိူင်းသိုၵ်းၼႆႉ ထုၵ်ႇႁူမ်ႇငမ်းလူၺ်ႈ လၵ်ႉၶၼႃႇႁႃႈပိူင်ၼႆၶႃႈဢေႃႈ။ ဢၼ်တၵ်းလႆႈၼပ်ႉသွၼ်ႇ မီးၼင်ႇၼႂ်းပႃႈတႂ်ႈၼႆႉၶႃႈ။ ၽူႈၼမ်းတေလႆႈမီးၸႂ်တြႃး တေလႆႈႁူႉလွင်ႈလုမ်ႈၾႃႉ တေလႆႈႁူႉလွင်ႈၼႃႈလိၼ် လႄႈ တေလႆႈမေႃၵွၼ်းတပ်ႉ တေလႆႈမီးပၵ်းပိူင်ၶႅမ်ႉလႅပ်ႈ ပၵ်းပိူင်ၶႅမ်ႉလီၼႆၶႃႈ။ ထမ်းၼႂ်းၸႂ်ဢၼ်ဝႃႈၼၼ်ႉ ႁဵတ်းႁႂ်ႈၵူၼ်းမိူင်းလႄႈၸဝ်ႈၸွမ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈလိပ်းႁူမ်ႈတၢႆလႆႈၵေႃႈ ၼႆႉၸင်ႇဝႃႈ ပဵၼ်ၽူႈၼမ်းဢၼ်မီးၸႂ်ထမ်းတြႃး ၸဵမ်ၵူၼ်းဝၢၼ်ႈၵူၼ်းမိူင်းလႄႈၵူၼ်းသိုၵ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼၼ်ႉၶႃႈ။ လုမ်ႈၾႃႉဢၼ်ဝႃႈၼၼ်ႉ ၵပ်းၵၢႆႇလူၺ်ႈ ၵၢင်ဝၼ်း ၵၢင်ၶိုၼ်း လိူၼ် တႃဝၼ်း ၵတ်းမႆႈ ဢုတု ၶၢဝ်းၵတ်းမႆႈ ၶၢဝ်းၵတ်း ၶၢဝ်းမႆႈ ၶၢဝ်းၽူၼ် ၼၼ်ႉၶႃႈယဝ်ႉ။ ၼႃႈလိၼ်ဢၼ်ဝႃႈၼၼ်ႉ ဝႃႈလူၺ်ႈ တၢင်းၵႆ တၢင်းၸမ် မီးတီႈၶႅၼ်ႈ တီႈမီးၽေးၶဵၼ် တီႈမီးၶဵၼ် တီႈလွတ်ႈၶဵၼ် တၢင်းၵႂၢင်ႈ တၢင်းၵႅပ်ႈ လႄႈ တိုဝ်ႉတၢင်း တႃႇလွတ်ႈတၢင်းတၢႆ ၼၼ်ႉၶႃႈယဝ်ႉ။ ၽူႈၵွၼ်းတပ်ႉဢၼ်ဝႃႈၼၼ်ႉ ၽူႈၵွၼ်းတပ်ႉ ၽူႈၵွၼ်းၵူၼ်း ၽူႈၼမ်းၵူၼ်း ၶူးၵူၼ်း တေလႆႈမီးသတိပိင်ႇၺႃႇ တေလႆႈမီးသတိဝီႇရိယလီ တေလႆႈမီးသတိပိင်ႇၺႃႇ တေလႆႈမီးသတ်ႉထႃႇ တေလႆႈမီးမဵတ်ႉတႃႇ တေလႆႈမီးတၢင်းႁတ်းႁၢၼ် လႄႈ တေလႆႈမီးလွင်ႈၵႅၼ်ႇၶႅင်။ ပၵ်းပိူင်ဢၼ်ဝႃႈၼၼ်ႉ ပၵ်းပိူင်ၼၼ်ႉ ဝႃႈလူၺ်ႈပၵ်းပိူင် ၸတ်းၵုမ်း ဢဵၼ်ႁႅင်းတပ်ႉ လွၵ်းပိူင်ၸၼ်ႉၵၢၼ် တၼ်းႁဵင်း လွင်ႈၵမ်ႉပၵ်းပိူင်ၶႅမ်ႉ ၵႅၼ်ႇၶႅင်ႁႅင်း ၽဵင်ႇပဵင်း တႅတ်ႈၼႅတ်ႈၼႅၼ်ႈၼႃ။ ၼႂ်းဢင်ႇၵႃႇလၵ်ႉၶၼႃႇ တင်းႁႃႈၶေႃႈၼႆႉၶႃႈ ၽူႈၵွၼ်းတပ်ႉ လူဝ်ႇလႆႈႁူႉၸႅင်ႈလႅင်း တႃႇႁႂ်ႈပေႃးတေလႆႈပဵၼ်ၽူႈဢွင်ႇပေႉ။ ၵူၼ်းဢၼ်ႁူႉၸႅင်ႈလႅင်းလီ ဢမ်ႇဝႃႈၼႃႈၵၢၼ်မဵဝ်းလႂ် ၵၢၼ်မၢၵ်ႈမီးၵေႃႈလီ ၵၢၼ်လူင်ၵေႃႈလီ ၵၢၼ်သိုၵ်းၵေႃႈလီ ႁူႉတၵ်းပဵၼ်ၽူႈဢွင်ႇပေႉ။ သင်ဝႃႈၽူႈလႂ်ဢမ်ႇႁူႉလွင်ႈႁႃႈပိူင်ၼႆႉ တႅတ်ႈၼႅတ်ႈ တႅတ်ႈတေႃး ၸႅင်ႈလႅင်းလီၸိုင် ပဵၼ်ၵၢၼ်သင်ၵေႃႈ ဢမ်ႇႁိုင်ဢမ်ႇၼၢၼ်း ၵေႃႈတေပဵၼ်ၵူၼ်းၵၢၼ်ႉပိူၼ်ႈၼၼ်ႉၵူၺ်း။ ႁဝ်းတေဢဝ်တင်းႁႃႈပိူင် မႃးတႅၵ်ႈလၢတ်ႈၼႄ လၢမ်းၶၢတ်ႈ ၼႆသေၵွၼ်ႇ။ ၼိုင်ႈ ၸဝ်ႈၸွမ်ၽၢႆႇလႂ် မီးထမ်းတြႃးယူႇၼႂ်းၸႂ် လွင်ႈၽဵင်ႇပဵင်း လွင်ႈၽႃႇၵၢင်ဝၢင်းၶိုင်ႈ ၸႂ်မဵတ်ႉတႃႇတြႃးၽဵင်ႇပဵင်း။ ၶေႃႈသွင် ၽူႈၵွၼ်းတပ်ႉ ၵေႃႉလႂ် မီးၼမ်ႉၵတ်ႉ။ သၢမ် ၼႃႈလိၼ်ၵမ်ႉၸွႆႈၽၢႆႇလႂ်။ သီႇ ၽၢႆႇလႂ်မီးပၵ်းပိူင်လီ ၶဵင်ႈၶႅင်လိူဝ်။ ႁႃႈ ၽၢႆႇလႂ်မီးဢဵၼ်ႁႅင်းလိူဝ်။ ႁူၵ်း ၽၢႆႇလႂ်မီးလွင်ႈၽိုၵ်းၽွၼ်ႉ သွၼ်ၵၢၼ်မႃးလီ။ ၸဵတ်း ၽၢႆႇလႂ်ယုၵ်ႉယွင်ႈလႄႈ ပၼ်တၢမ်ႇ တႅတ်ႈၼႅတ်ႈ ႁဵတ်းၸွမ်းပၵ်းပိူင်ၶႅမ်ႉလီ။ လုၵ်ႉတီႈၵႂၢမ်းၸဵတ်းၶေႃႈၼႆႉသေ တၵ်းတေႁူႉလႆႈ ၽၢႆႇလႂ်တေပေႉ ၽၢႆႇလႂ်တေၵၢၼ်ႉ။ ၽူႈၵွၼ်းတပ်ႉၵေႃႉလႂ် ယုမ်ႇယမ်ၵႂၢမ်းၵဝ်ၶႃႈ ဢၼ်ႁဝ်းလၢတ်ႈမႃးတင်းၸဵတ်းၶေႃႈၼႆႉ ၽူႈၼၼ်ႉတၵ်းလႆႈပဵၼ်ၽူႈဢွင်ႇပေႉ။ ႁႂ်ႈႁပ်ႉႁွင်းဝႆႉၼႂ်းၸႂ်တၼ်းႁဵင်းဝႃႈ ၽူႈၵွၼ်းတပ်ႉ ၵေႃႉႁဵတ်းၸွမ်းလႄႈ ၵေႃႉလူင်ႉလႅင်း ၵေႃႉပွင်ႇၸႂ်လွင်ႈၼႆႉတႄႉတႄႉၸိုင် တၵ်းပဵၼ်ၽူႈဢွင်ႇပေႉ။ သင်ဝႃႈၽူႈၵွၼ်းတပ်ႉၵေႃႉလႂ် ဢမ်ႇယုမ်ႇယမ်ၶေႃႈၵႂၢမ်းၵဝ်ၶႃႈၵေႃႈ ၵေႃႉၼၼ်ႉမၼ်းတၵ်းၵၢၼ်ႉ ပူတ်းဢွၵ်ႇပႅတ်ႈမၼ်းသေလႃႈ။ ၼွၵ်ႈသေၵႂၢမ်းၵဝ်ၶႃႈလၢတ်ႈၼၼ်ႉ ႁႂ်ႈမေႃၸႂ်ႉတိုဝ်းလႅၵ်ႈလၢႆႈ ဢၼ်ၵိူတ်ႇမီးမႃးၼၼ်ႉသေ ႁႂ်ႈမေႃလႅၵ်ႈလၢႆႈၽႅၼ်ၵၢၼ်တူဝ်ၵဝ်ႇၸွမ်း။ သိုၵ်းသိူဝ်တင်းလၢႆၼႆႉ ဢိင်ၼိူဝ်လွၵ်းလၢႆးလွၵ်ႇၽၢမ်း လွၵ်းလဵင်ႉလွၵ်ႇၽၢမ်း။ ၵွပ်ႈၼၼ်လႄႈ တိုၵ်းလႆႈ ႁဵတ်းၵႅင်ႈဝႃႈ တိုၵ်းဢမ်ႇလႆႈ၊ တေႁုပ်ႈသိမ်း ၵူၺ်းၵႃႈ ႁဵတ်းၵႅင်ႈဝႃႈ ဢမ်ႇႁုပ်ႈဢမ်ႇသိမ်း၊ ၸမ် ႁႂ်ႈႁဵတ်းၵႅင်ႈမိူၼ်ၵႆ၊ ၵႆ ႁႂ်ႈႁဵတ်းၵႅင်ႈမိူၼ်ၸမ်၊ ၼႄယိူဝ်ႇ ယိူဝ်ႇဢွႆႇ ယဝ်ႉယွၵ်ႇမၼ်း၊ ၵႅင်ႈႁဵတ်းယုင်ႈသေ တိုၵ်းမၼ်း။ ပေႃးမၼ်းၵႅၼ်ႇၶႅင်ၵူႈၽၢႆႇ ႁႂ်ႈႁႅၼ်းႁပ်ႉ၊ ပေႃးမၼ်းႁႅင်းလဵၵ်ႉ ပေႃးမၼ်းႁႅင်းလဵၵ်ႉ ၵေႃႈၵိၼ်မၼ်း၊ ပေႃးမၼ်းႁပ်ႉတိုၵ်း မိူဝ်ႈမၼ်းၵႅၼ်ႇၶႅင် ႁႂ်ႈငိူင်ႉဝႄႈ၊ ပေႃးမၼ်းပဵၼ်ၵူၼ်းၸႂ်လမ်ငၢႆႈ တေႃးသဢွၵ်ႇငၢႆႈ ၸႂ်ပိတ်းငၢႆႈ ႁႂ်ႈယုင်ႈတေႃးသမၼ်း ယုင်ႈၸႂ်မၼ်း၊ ႁဵတ်းၵႅင်ႈဢူၼ်ႈ ၵႅင်ႈဢွၼ်ႇ ႁႂ်ႈမၼ်းသမ်ႇမႅၼ်ႈၶိုၼ်ႈမႃး။ ဢၼ်ၵႂၢမ်းတႆးဝႃႈ ၵႃႈတႅမ်ႇတႅမ်ႇ ၵျွၵ်းသုင်သုင်၊ ယူႇတူဝ်ဝႆႉယူဝ်းယူဝ်း မီးၽႅၼ်သုင်သုင်။ ပေႃးမၼ်းယူႇသိူဝ်းသႃႇ ႁဝ်းၵေႃႈလူဝ်ႇယႃႉၵဝ်း ႁႂ်ႈမၼ်းယႃႇလႆႈလိုဝ်ႈ။ ပေႃးမၼ်းပဵၼ်ၼိုင်ႈ ၼမ်ႉၼိုင်ႈၸႂ်လဵဝ်ၵၼ် ႁဝ်းလူဝ်ႇၸႅၵ်ႇလူဝ်ႇထႅၵ်ႇ ႁဵတ်းႁႂ်ႈၶဝ်တႅၵ်ႇယၢႆႈၵၼ်။ ႁဝ်းလူဝ်ႇႁူပ်ႉတိုၵ်း မိူဝ်ႈမၼ်းႁိူဝ်ႉမွႆႈ လႄႈ မိူဝ်ႈၶဝ်သုၵ်ႉယုင်ႈ။ ႁဝ်းလူဝ်ႇႁုပ်ႈသိမ်းဢဝ် မိူဝ်ႈမၼ်းဢမ်ႇတၼ်းႁူႉတူဝ် လႄႈ မိူဝ်ႈမၼ်းဢမ်ႇတၼ်းဝူၼ်ႉ။ ၸွမ်သိုၵ်းၽူႈပေႉဢၼ်ဝႃႈၼၼ်ႉ ၶဝ်ၼပ်ႉသွၼ်ႇလႆႈ ၼႂ်းလၢႆးပိူင် ႁေႃၸဝ်ႈမိူင်း ႁေႃၸဝ်ႈၾႃႉ ႁေႃၸဝ်ႈႁေႃၶမ်း။ ၶဝ်ၼပ်ႉသွၼ်ႇ တီႈၼင်ႈၶဝ်ၼၼ်ႉ ၼပ်ႉသွၼ်ႇလႆႈ ႁူႉလႆႈ ၸႅင်ႈလႅင်း ၵူႈလွင်ႈသေ ၸင်ႇၶႂ်ႈတိုၵ်း။ ၸွမ်သိုၵ်းၽူႈၵတ်ႉၶႅၼ်ႇတႄႉ ၶဝ်တိုၼ်းၼပ်ႉသွၼ်ႇဝႆႉ တေပေႉတေၵၢၼ်ႉ ၶဝ်ႁူႉဢွၼ်တၢင်းၵွၼ်ႇ။ ၸွမ်သိုၵ်းၵူၼ်းဢၼ်ၵၢၼ်ႉပိူၼ်ႈၼႆႉ ဢမ်ႇၼပ်ႉဢမ်ႇသွၼ်ႇ ၵူၺ်းႁူႉၶႂ်ႈတိုၵ်းပိူၼ်ႈၵူၺ်း။ ပေႃးၼပ်ႉလီလီ ၼပ်ႉၶႅမ်ႉၶႅမ်ႉ ၶပ်ႉၶႅမ်ႉၶႅမ်ႉ ၸင်ႇၵွႆႈပေႉ။ ပေႃးဢမ်ႇၼပ်ႉ ပေႃးလႃႈလီႈၼပ်ႉ ၵေႃႈၸၢင်ႈၵၢၼ်ႉ။ ၵွပ်ႈၼၼ် ထတ်းသၢင်တူၺ်း ႁႂ်ႈႁူႉၸႅင်ႈ ႁႂ်ႈႁူႉတႄႉတႄႉ ႁႂ်ႈပွင်ႇၸႅင်ႈလႅင်းၸႂ် ၼႂ်းၵႂၢမ်းသွၼ် 13 ၶေႃႈၼႆႉတႃႉ။ ၶေႃႈထီႉၼိုင်ႈ တီႈၼႆႈၶႃႈ။ မိူဝ်ႈၽုၵ်ႈၵွႆႈသိုပ်ႇၶေႃႈထီႉသွင်ၶႃႈ။ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။